ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇဢွၼ်ႇလၢႆး လႄႈ မႅပ်ႉရေႇတီႇဢူဝ်ႇ FM 99 မႅၵ်ႉၵႃႇႁိူတ်ႉ ႁဝ်းၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ မႃးႁူပ်ႉမႃးထူပ်းၵၼ်တင်းၶႃႈ ၵွင်တိပ်ႉၵႅဝ်ႈ ၼႂ်းလၢႆးၵၢၼ်ႁႅင်းၸႂ်ယိင်း။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇၶေႃႈမုၼ်းလွင်ႈပၢႆးယူႇလီ ၵဵဝ်ႇလူၺ်ႈလွင်ႈတၢင်းပဵၼ်ၶႅၼ်ႇသႃႇတပ်ႉ။ တပ်ႉပဵၼ်ၶိူင်ႈဢၢင်ႇၵႃႇ ဢၼ်ယႂ်ႇတီႈသုတ်းဢၼ်ၼိုင်ႈ ၼႂ်းတူဝ်ၶိင်းၵူၼ်းႁဝ်းၶႃႈ။ တေမီးယူႇပႃႈတႂ်ႈလုၵ်ႇၶီႈၶၢင်ႈ လႄႈ ပွတ်ႇၽၢႆႇၶႂႃ။ ၼႂ်းတပ်ႉၵူၼ်းႁဝ်းၶႃႈ တေမီးသႄႇလ်တပ်ႉ လႄႈ သႄႇလ်တၢင်ႇဢၼ်ပႃး မိူၼ်ၼင်ႇ သႄႇလ်လွတ်ႇလိူတ်ႈ လႄႈ သႄႇလ်တေႃႈၼမ်ႉလီ။ တေႃႈၼမ်ႉလီ မီးၼႃႈတီႈတႃႇဢဝ်ၼမ်ႉလီတီႈတပ်ႉ ၵႂႃႇပၼ်တီႈထူင်ၼမ်ႉလီ လႄႈ လမ်းသႆႈၵူၼ်းႁဝ်းၶႃႈၵမ်းသိုဝ်ႈ။ သင်ဢမ်ႇမီးတပ်ႉၼႆ ၵူၼ်းႁဝ်းၶႃႈ တေဢမ်ႇၸၢင်ႈယူႇလႆႈ။ ယွၼ်ႉဝႃႈ တၢင်းၵိၼ်ဢမ်ႇၼၼ် သၢၼ်ဢႃႇႁႃႇရမၢင်မဵဝ်း တေလႆႈယွႆႈတီႈတပ်ႉယဝ်ႉၵွၼ်ႇ ၸင်ႇတေၵွႆႈဢဝ်မႃးၸႂ်ႉလႆႈ တႃႇႁႂ်ႈၵူၼ်းႁဝ်းၶႃႈ မီးဢဵၼ်မီးႁႅင်း ဢမ်ႇၼၼ် တႃႇၶူင်သၢင်ႈ လႄႈ မူၼ်ႉမႄးပၼ် ၼိူဝ်ႉယိူဝ်ႇၼႂ်းတူဝ်ၶိင်းၵူၼ်းႁဝ်းၶႃႈ ႁႂ်ႈၵႅၼ်ႇၶႅင် လႄႈ တပ်ႉမီးၼႃႈတီႈ တေသူင်ႇၼမ်ႉလီၵႂႃႇတီႈလမ်းသႆႈ တႃႇၸုပ်ႇဢဝ်သၢၼ်ဢႃႇႁႃႇရ ဢိၵ်ႇတင်း မီးၼႃႈတီႈတႃႇၶပ်းဢွၵ်ႇပႅတ်ႈ ၶွင်မိုၼ်းမဝ်း လႄႈ သၢၼ်ဢၼ်ဢမ်ႇလီၼႂ်းလိူတ်ႈ လူၺ်ႈၽၢၼ်ႇတၢင်းႁူင်းယဵဝ်ႈ လႄႈ ႁူင်းၽၢႆႈ ဝႃႈၼင်ႇၼႆ။ ငဝ်ႈႁၢၵ်ႈဢၼ်ႁဵတ်းႁႂ်ႈပဵၼ်တၢင်းပဵၼ်ၶႅၼ်ႇသႃႇတပ်ႉ မိူၼ်ၼင်ႇ ပဵၼ်ဝႆႉတၢင်းပဵၼ်တပ်ႉၵႂ်ႈ ဢမ်ႇၼၼ်ႁွင်ႉ တၢင်းပဵၼ်တပ်ႉဢၵ်ႉသဵပ်ႇ B လႄႈ C၊ ပဵၼ်ဝႆႉတၢင်းပဵၼ်တပ်ႉၶႅင်၊ ပဵၼ်ဝႆႉတၢင်းပဵၼ်ယဵဝ်ႈဝၢၼ်၊ ပဵၼ်ဝႆႉတၢင်းပဵၼ်ပီး၊ ၵိၼ်လဝ်ႈၼမ်ပူၼ်ႉ၊ သုတ်ႇလႅၼ်းယႃႈၼမ်ပူၼ်ႉ ဢမ်ႇၼၼ် လႆႈသုတ်ႇဢဝ်ၵွၼ်းလႅၼ်းယႃႈၼမ်ပူၼ်ႉ၊ ပဵၼ်ၵူၼ်းဢၼ်လႆႈႁပ်ႉ ဢမ်ႇၼၼ် တိူဝ်ႉၺႃးသၢၼ်ဢၼ်မီးၸိုဝ်ႈဝႃႈ ဢႅပ်ႉၾႃႇထွၵ်ႉသိၼ်ႇ ပဵၼ်သၢၼ်မိူဝ်ႇဢၼ်ႁဵတ်းဢွၵ်ႇလူၺ်ႈၵၢၼ်ၸႂ်ႉၸိူဝ်ႉသႃး ဢမ်ႇၼၼ်ႁွင်ႉ ၸိူဝ်ႉလႃး၊ ၵႆႉၵႆႉၵၼ်ၽၢႆႈလႄႈၵၼ်ယဵဝ်ႈပဵၼ်ၶၢဝ်းႁိုင်။ ၽၢင်ႁၢင်ႈတၢင်းပဵၼ်ၶႅၼ်ႇသႃႇတပ်ႉ ၵမ်ႈၼမ် မိူဝ်ႈတိုၵ်ႉတေပဵၼ်တၢင်းပဵၼ်ၼၼ်ႉ တေဢမ်ႇပေႃးၼႄၽၢင်ႁၢင်ႈတၢင်းပဵၼ်၊ ၵူၺ်းပေႃးပဵၼ်ၼမ်မႃး တေမီးၽၢင်ႁၢင်ႈၸွမ်းၼင်ႇပႃႈတႂ်ႈၼႆႉ။ ၼမ်ႉၼၵ်းတူဝ်လူတ်းယွမ်း၊ မီးလိူတ်ႈသုင်၊ ဢမ်ႇပေႃးၶႂ်ႈၵိၼ်ၶႂ်ႈယႅမ်ႉ၊ ၸဵပ်းတီႈတွင်ႉၽၢႆႇၼိူဝ်သၢႆလိုဝ်၊ ၶႂ်ႈဢေႃႉၶႂ်ႈႁၢၵ်ႈ၊ ႁိူဝ်ႉမွႆႈငၢႆႈ ဢမ်ႇမီးႁႅင်း၊ တွင်ႉပွင်းလႄႈ တွင်ႉမီးလူမ်း၊ ၶူမ်းၶူမ်းၵၢႆႉၵၢႆႉ ၸွမ်းၼိူဝ်ႉၸွမ်းတူဝ်၊ တူဝ်လိူင် တႃလိူင်၊ ၽၢႆႈဢွၵ်ႇပဵၼ်သီၶၢဝ် ဢမ်ႇၼၼ် သီလိူင်ၽိူၵ်ႇ။ လွၵ်းလၢႆးႁႄႉၵင်ႈတၢင်းပဵၼ်ၶႅၼ်ႇသႃႇတပ်ႉ။ ၼိုင်ႈ သင်မီးၽၢင်ႁၢင်ႈတၢင်းပဵၼ် ၸွမ်းၼင်ႇပႃႈၼိူဝ်ၼၼ်ႉၼႆၸိုင် တေလႆႈၵႂႃႇၵူတ်ႇၸႅတ်ႈ ဢမ်ႇၼၼ် ၵႂႃႇတိုင်ပၢင်တီႈမေႃယႃၵမ်းသိုဝ်ႈ။ သွင် ယႃႇၼွၼ်းလိုၵ်ႉၼႃႇပူၼ်ႉ ယွၼ်ႉဝႃႈ ၽွင်း 10 မူင်းႁူဝ်ၶမ်ႈ ထိုင် 2 မူင်းၵၢင်ၼႂ် ပဵၼ်ၽွင်းတီႈတပ်ႉမူၼ်ႉမႄးၶိုၼ်း ၵၢၼ်ႁဵတ်းၵၢၼ်ၶွင်တပ်ႉ။ သၢမ် ၽွင်းၶႂ်ႈၶဝ်ႈႁွင်ႈၽၢႆႈၼၼ်ႉ ပေႃးပဵၼ်လႆႈ ယႃႇယိူၼ်ႉၽၢႆႈ ယွၼ်ႉဝႃႈ တေႁဵတ်းႁႂ်ႈတွင်ႉသတ်ႉ ၽၢႆႈယၢပ်ႇ လႄႈ တေႁဵတ်းႁႂ်ႈတပ်ႉႁဵတ်းၵၢၼ်ၼမ်ပူၼ်ႉ။ သီႇ ယႃႇယိူၼ်ႉယဵဝ်ႈၽွင်းတိုၼ်ႇၼွၼ်း ယွၼ်ႉဝႃႈ မိူဝ်ႈၽွင်းၼွၼ်းလပ်းၼၼ်ႉ ၼႂ်းတူဝ်ၶိင်း တေသိမ်းဝႆႉၼမ်ႉယဵဝ်ႈၼမ်လႄႈ တေႁဵတ်းႁႂ်ႈတပ်ႉႁဵတ်းၵၢၼ်ၼမ်ပူၼ်ႉ။ ႁႃႈ သမ်ႉယႃႈႁႄႉၵင်ႈဝၵ်ႉသိၼ်း တၢင်းပဵၼ်တပ်ႉၵႂ်ႈ B။ ႁူၵ်း ဢမ်ႇမီးယႃႈယႃႁႄႉၵင်ႈတၢင်းပဵၼ်တပ်ႉၵႂ်ႈ C။ ၵူၺ်းၵႃႈ တူဝ်ၸဝ်ႈၵဝ်ႇ ၸၢင်ႈၽၢင်ႉလွင်ႈဢၼ်တေဢမ်ႇတိတ်းၸပ်းတၢင်းပဵၼ်လႆႈယူႇ မိူၼ်ၼင်ႇ ထုၵ်ႇလီႁူႉလွင်ႈပၢႆးယူႇလီၶွင်ၵူပ်ႉၵူႈ ၵွၼ်ႇတေမီးလွင်ႈႁူမ်ႈၵႃႇမၸွမ်း၊ ဢမ်ႇထုၵ်ႇလီၸႂ်ႉၶဵမ်တႃႇသမ်ႉယႃႈယႃဢၼ်လဵဝ်ၵၼ်။ ၶဵမ်ၼၼ်ႉတေလႆႈမူတ်းသႂ် တေဢမ်ႇလႆႈမီးမူင်ႈမႅင်း ႁိုဝ် ၸိူဝ်ႉပႅၵ်ႉထီးလီးယႃး။ သင်တေၶႂ်ႈသၵ်းလၢႆးၼႆ တေလႆႈၾၢင်ႉတူၺ်းလၢၼ်ႉသၵ်းလၢႆးဝႃႈ ၸွင်ႇလၢၼ်ႉမီးလွင်ႈမူတ်းသႂ် ၸွင်ႇၸႂ်ႉၶဵမ်ဢၼ်မူတ်းသႂ်လႄႈ မီးလွင်ႈႁူမ်ႇလူမ်ႈႁိုဝ် ၸိူဝ်းၼႆႉ။ ၸဵတ်း တႃႇလူတ်းယွမ်းလွင်ႈတိတ်းၸပ်းတၢင်းပဵၼ်တပ်ႉၶႅင်ၼၼ်ႉ တေလႆႈၵိၼ်လဝ်ႈႁႂ်ႈသၢင်ႇထုၵ်ႇ ယႃႇၵိၼ်ပူၼ်ႉတီႈပူၼ်ႉလႅၼ်။ တႃႇၼၢင်းယိင်း ဢမ်ႇထုၵ်ႇလီၵိၼ်လဝ်ႈၼမ်သေၼိုင်ႈၵွၵ်းတေႃႇၼိုင်ႈဝၼ်း။ တႃႇၽူႈၸၢႆး ဢမ်ႇထုၵ်ႇလီၵိၼ်လဝ်ႈၼမ်သေသွင်ၵွၵ်းတေႃႇၼိုင်ႈဝၼ်း။ ႁႂ်ႈမေႃထိင်းၼမ်ႉၼၵ်းတူဝ်ၵဝ်ႇ ယႃႇႁႂ်ႈပီးပူၼ်ႉ။ ပႅတ်ႇ ထုၵ်ႇလီၵူတ်ႇၸႅတ်ႈပၢႆးယူႇလီ ၼိုင်ႈပီၼိုင်ႈပွၵ်ႈ တႃႇႁူႉၶိုၵ်ႉတၼ်းတၢင်းပဵၼ်သေ ယူတ်းယႃႁႂ်ႈႁၢႆၶၢတ်ႇလႆႈ ၸွမ်းၼင်ႇမေႃယႃၽၢႆႇပၢႆးယူႇလီၼႄႉၼမ်းဝႆႉ။ ၶေႃႈမုၼ်းဢၼ်ၼႆႉ ႁဝ်းၶႃႈလႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ cancer.org။ ယုမ်ႇယမ်ဝႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ သင်မီးတီႈၽိတ်းတီႈပိူင်ႈၼႆ ၶႅၼ်းတေႃႈပွႆႇဝၢင်းၶႂၢင်ႉပၼ် ဢမ်ႇၼၼ် ပၼ်ၶေႃႈမူၼ်ႉမႄး ၼႂ်းလၢႆးၵၢၼ်ႁဝ်းၶႃႈလႆႈၶႃႈဢေႃႈ။ လိုၼ်းသုတ်းႁဝ်းၶႃႈ ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ မီးပၢႆးယူႇလီတီႈၵႅၼ်ႇၶႅင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပေႃႈမႄႈပီႈၼွင်ႉႁဝ်းၶႃႈ တီႈႁပ်ႉထွမ်ႇပၼ်ႁႅင်းႁဝ်းၶႃႈ လၢႆးၵၢၼ်ႁႅင်းၸႂ်ယိင်း တႃႇဝူင်ႈၼႆႉ ၶႃႈႁဝ်းၵွင်တိပ်ႉၵႅဝ်ႈ တေယွၼ်းမိူဝ်းၵွၼ်ႇၶႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။